မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 2 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇငၢဝ်းတၢင်းမိူင်းထႆးဢိတ်းၼိုင်ႈၶႃႈၼေႃႈ။ တၢင်းမိူင်းထႆးၼႆႉၵေႃႈ ဢၼ်ၶၢဝ်ႇလိုဝ်းလင်မိူဝ်ႈလဵဝ်တႄႉၵေႃႈ တေပဵၼ်ၶၢဝ်ႇပၢင်လိူၵ်ႈတင်ႈ ဢၼ်တေၸတ်းႁဵတ်း ဝၼ်းထီႉ 8 လိူၼ်ထူၼ်ႈ 2 ၼႆႉၼႆၶႃႈၼေႃႈ။ ၼပ်ႉတေႇဝၼ်းမိူဝ်ႈၼႆႉၵႂႃႇၵေႃႈ ၵိုတ်းထႅင်ႈ 6 ဝၼ်း ၵေႃႈတေထိုင်ဝၼ်းလိူၵ်ႈတင်ႈယႂ်ႇ ၼႂ်းမိူင်းထႆးၶႃႈၼေႃႈ။ မိူဝ်ႈဝႃး ဝၼ်းထီႉ 1 ပဵၼ်ဝၼ်းလိူၵ်ႈတင်ႈလူင်ႈၼႃႈၼေႃႈ ဝၼ်းလိူၵ်ႈတင်ႈဢွၼ်တၢင်း မိူၼ်ၸိူင်ႉၼင်ႇဝႃႈ ၵူၼ်းယူႇတၢင်ႇဝဵင်းၼႆႉ ၼၼ်ႉၵေႃႈ ယူႇတၢင်ႇတီႈၼႆႉ ဢမ်ႇတၼ်းမိူဝ်းသႂ်ႇၶႅပ်းၵၢင်ၸႂ် ၼႂ်းဝၼ်းထီႉ 8 ၼႆႉ ၶဝ်ၵေႃႈလိူၵ်ႈတင်ႈလူင်ႈၼႃႈ ၼၼ်ႉၵေႃႈတေပဵၼ်မိူဝ်ႈဝႃးၶႃႈၼေႃႈ။ ၵူၺ်းၵႃႈ ပၢင်လိူၵ်ႈတင်ႈလူင်ႈၼႃႈ တီႈပူၼ်ႉမႃးမိူဝ်ႈဝႃးၼႆႉ မၼ်းမီးၵၢၼ်ပႅတ်ႉလႅၼ်ၵၼ်တင်းၼမ်ၶႃႈၼေႃႈ။ ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ ၽၢႆႇၽူႈႁဵတ်းပၢင်လိူၵ်ႈတင်ႈၼႆႉ ၽၢႆႇၽူႈၸတ်းပၢင်လိူၵ်ႈတင်ႈၼႆႉ လႆႈ မိူၼ်ၸိူင်ႉၼင်ႇ ပႃႇတီႇဢၼ်ၸိုဝ်ႈလင်လင်ၼၼ်ႉၶႃႈၼေႃႈ ပႃႇတီႇယႂ်ႇ ပႃႇတီႇၸိုဝ်ႈသဵင်လင်ၼႆႉ ၶဝ်ဢမ်ႇဢဝ်သႂ်ႇပႃး မိူၼ်ၸိူင်ႉၼင်ႇ ၶႅပ်းႁၢင်ႈဝႃႈ မၢင်တီႈၵေႃႈ မၼ်းမိူၼ်ၸိူင်ႉၼင်ႇ ၸိုဝ်ႈသဵင်ဢမ်ႇမီးပႃးဝႃႈ မၢင်ပိုၼ်ႉတီႈၵေႃႈ ၼၢမ်ႇပၢတ်ႈဢမ်ႇမီးဝႆႉဝႃႈ ၼႆၸိူဝ်းၼႆႉ ၵူၼ်းၵႂႃႇလိူၵ်ႈတင်ႈလူင်ႈၼႃႈၼၼ်ႉ ဢမ်ႇလႆႈၵူၼ်းတီႈဢၼ်ၸဝ်ႈၵဝ်ႇၵျိူၵ်ႈ ဢမ်ႇလႆႈတွတ်ႇၶႅပ်းၵၢင်ၸႂ်ပၼ် ၵူၼ်းတီႈဢၼ် ပႃႇတီႇဢၼ်ၸဝ်ႈၵဝ်ႇႁၵ်ႉ ဢၼ်ၸဝ်ႈၵဝ်ႇပၼ်ႁႅင်းၼႆႉ ဢၼ်ၼၼ်ႉၵေႃႈ ပဵၼ်မီးလွင်ႈပႅတ်ႉလႅၼ်ၵၼ်ၵႂႃႇတင်းၼမ်ၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇလိုဝ်းလင်ဝႆႉ ၼႂ်းမိူင်းထႆးၶႃႈ။ ၵမ်းၼႆႉ ပၢင်လိူၵ်ႈတင်ႈလူင်ႈၼႃႈၼႆႉ ႁဵတ်းႁႂ်ႈၽၢႆႇၸတ်းပၢင်လိူၵ်ႈတင်ႈၼႆႉ လႆႈထုၵ်ႇ ၽၢႆႇၵူၼ်းတီႈမီးသုၼ်ႇလိူၵ်ႈတင်ႈၼၼ်ႉ ယိုၼ်ႈဢဝ်တၢင်းၽိတ်းၵေႃႈမီးဝႆႉၼႃႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ ႁဝ်းၶႃႈမႃးတူၺ်း လွင်ႈလိူၵ်ႈတင်ႈမိူင်းထႆးလႄႈမိူင်းမၢၼ်ႈၼၼ်ႉ ဢမ်ႇပေႃးၶႂ်ႈပိူင်ႈၵၼ်ၼမ်ၵႃႈႁိုဝ်ၼေႃႈ။ ၵူၺ်းၵႃႈ မိူင်းထႆးၼႆႉ တေလီလိူဝ်မိူင်းမၢၼ်ႈဢေႃႈ ၵူၺ်းၵေႃႈ ၸိူင်ႉႁိုဝ်လႄႈဝႃႈၼၼ်လႃႇၼႆ မိူင်းမၢၼ်ႈၼႆႉ မၼ်းတေဢဝ်ၸဝ်ႈဢႃႇၼႃႇၼႆႉပဵၼ်ယႂ်ႇ ပဵၼ်ဢဝ်ၸဝ်ႈဢႃႇၼႃႇၼႆႉဝႃႈ မိူင်းထႆးၼႆႉၵေႃႈ တေႃႇၼင်ႇၼၼ် ၸဝ်ႈဢႃႇၼႃႇၶဝ်ၼႆႉ ပေႃးဝႃႈပိုၼ်ႉတီႈလႂ်တီႈၶဝ်ဢမ်ႇလႅပ်ႈပေႉလႆႈ ၶဝ်တေမႃးႁုပ်ႈၸူးၵၼ် ပဵၼ်ဢၼ်လဵဝ် ယႃႇပေပဵၼ်ပႃႇတီႇလၢႆဢၼ်။ ပေႃးပဵၼ်ပႃႇတီႇလၢႆဢၼ်ၼႆ ပေႃးလိူၵ်ႈတင်ႈမႃး တေႁိမ်သဵင်ၵၢင်ၸႂ်ၵၼ်ၵႂႃႇ တၢင်းဢိတ်းတၢင်းဢွတ်းသေ တေၸၢင်ႈသုမ်းၼႃႇ။ ႁဝ်းယူႇၵူႈတႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ မိူင်းၶျူၼ်းပူႇရီႇၶႃႈၼေႃႈ ယဝ်ႉၵေႃႈ သုၽၼ်းပူႇရီႇ သွင်တီႈ ႁဝ်းတေယုၵ်ႉၼႄၵူႈတႅၵ်ႈမၼ်း။ ပႃႇတီႇဢၼ်ၼႆႉ မိူဝ်ႈၵူႈပွၵ်ႈၼႆႉ မၼ်းတေပဵၼ်ပႃႇတီႇၽုမ်ႇၸႂ်ထႆးၽွင်ႈၼႄႇ ပႃႇတီႇၵႃႉထမ်းၽွင်ႈၼႄႇ ယဝ်ႉၵေႃႈ ပႃႇတီႇ မိူၼ်ၸိူင်ႉၼင်ႇ ၶုၼ်ပထၢၼ်ၶႃႈၼေႃႈ မိူၼ်ၸိူင်ႉၼင်ႇ ပႃႇတီႇ လၢႆလၢႆဢၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ၶဝ်ၸိူဝ်းၼၼ်ႉ ယွမ်းယႃႉပႃႇတီႇၶဝ်သေၵေႃႈ မႃးႁူမ်ႈပႅတ်ႈပႃႇတီႇၽုမ်ႇၸႂ်ထႆး။ ပႃႇတီႇၽုမ်ႇၸႂ်ထႆးၼႆႉ မိူဝ်ႈၵူႈပွၵ်ႈၼႆႉ ပေႃးလိူၵ်ႈတင်ႈမႃးၼႆ မၼ်းတေလႆႈပဵၼ်လူင်ပွင်ၸိုင်ႈတႃႇသေႇၶႃႈ။ ၵူၺ်းၵႃႈ မၼ်းလႆႈပဵၼ်ၽူႈၼမ်းလူင်ပွင်ၸိုင်ႈၶႃႈၼေႃႈ။ ၽၢႆႇလႂ်ပေႉ မၼ်းၵေႃႈတေၸုၵ်းယူႇၽၢႆႇၼၼ်ႉ၊ ၽၢႆႇလႂ်ပေႉ မၼ်းၵေႃႈတေၵႂႃႇႁူမ်ႈၽၢႆႇၼၼ်ႉသေ တင်ႈလူင်ပွင်ၸိုင်ႈမႃးပၢၼ်သိုပ်ႇပၢၼ်။ ၵူၺ်းၵႃႈ ပၢၼ်ၼႆႉ ငဝ်းလၢႆးၵၢၼ်မိူင်း မိူင်းထႆးလႅၵ်ႈလၢႆႈၵေႃႈ မိူၼ်ၸိူင်ႉၼင်ႇ ပႃႇတီႇၽိူဝ်ႇထႆး လႆႈပဵၼ်လူင်ပွင်ၸိုင်ႈၶႃႈၼေႃႈ။ ဢၼ်တႄႉတႄႉမၼ်းတႄႉ ဢၼ်လိူၵ်ႈတင်ႈႁႂ်ႈပေႉမႃး မိူဝ်ႈပီ 2566 ပဵၼ်ပီမိူင်းထႆးၼႃႇၶႃႈၼေႃႈ။ ပီ 2566 ၼၼ်ႉတႄႉ မၼ်းတေပဵၼ်ပႃႇတီႇၵၢဝ်ႈၵႆ ပဵၼ်ၽၢႆႇပေႉ။ ၵူၺ်းၵႃႈဝႃႈ ပႃႇတီႇၵၢဝ်ႈၵႆၼႆႉ သမ်ႉဢမ်ႇလိူၵ်ႈၸွမ်ၽွင်းလူင်လႆႈၼေႃႈ။ ယၢမ်းမိူဝ်ႈၼၼ်ႉၵေႃႈ ပဵၼ်ၶုၼ်ၽိထႃးၼေႃႈ။ ၶုၼ်ၽိထႃးၼႆႉ မၼ်းၵႂႃႇႁႃသဵင်ၵၢင်ၸႂ်တၢင်ႇၽၢႆႇၼေႃႈ။ တႄႉတႄႉၼႆႉ ၵူၼ်းမိူင်းၼႆႉ မီးသုၼ်ႇလိူၵ်ႈတႅၼ်းၽွင်း၊ ၵူၺ်းၵႃႈဝႃႈ တႅၼ်းၽွင်းၼၼ်ႉသမ်ႉ မီးသုၼ်ႇလိူၵ်ႈၸွမ်ၽွင်းလူင်။ ၵမ်းၼႆႉ ပႃႇတီႇလႂ်ပဵၼ်ၽၢႆႇပေႉ မၼ်းၵေႃႈတေလႆႈႁူၺ်းသူၼ်း ႁူၺ်းႁႃ လၢႆလၢႆပႃႇတီႇမႃးႁူမ်ႈမၼ်းသေလႄႈ ႁႂ်ႈတင်ႈလူင်ပွင်ၸိုင်ႈ။ ၵူၺ်းၵႃႈဝႃႈ ပႃႇတီႇပရႃႉၸႃႇၸူၼ်းၶဝ်ၼႆႉ ႁူၺ်းတႅၼ်းၽွင်းမႃးလႆႈၼႃႇ၊ ႁူၺ်းတႅၼ်းၽွင်းမႃး တႃႇတေႁူမ်ႈမၼ်းၵေႃႈ တင်ႈလူင်ပွင်ၸိုင်ႈၼၼ်ႉ ၶဝ်ႁူၺ်းမႃးလႆႈယဝ်ႉ ၶဝ်မီးၽွမ်ႉဢႃႈ။ ၶဝ်တေမီးပႃႇတီႇသီႇရိလုမ်ႉထႆးၼႆႉ ပႃႇတီႇၽိူဝ်ႇထႆးၼႆႉ ပႃႇတီႇၵၢဝ်ႈၵႆၼႆႉၼႃႇ ၼႂ်းမိူင်းတၢင်းၶႃႈၼေႃႈ။ မိူဝ်ႈၶဝ်မႃးႁူမ်ႈၵၼ်ၼၼ်ႉၵေႃႈ တေမီးလၢႆပႃႇတီႇ လၢႆပႃႇတီႇလဵၵ်ႉလဵၵ်ႉၸိူဝ်းၼႆႉၶႃႈ ၵေႃႈတေမီးၶႃႈၼေႃႈ။ တေမီးပႃႇတီႇလဵၵ်ႉလဵၵ်ႉၸိူဝ်းၼႆႉ ပႃႇတီႇပဵၼ်ထမ်းဝႃႈၸိူဝ်းၼၼ်ႉၼႃႇၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ လၢႆလၢႆပႃႇတီႇမႃးႁူမ်ႈၵၼ်လႆႈယဝ်ႉၼေႃႈ။ တႅၼ်းၽွင်းၼႆႉ 300 ပၢႆၼေႃႈ။ ၵူၺ်းၵႃႈ ၽိူဝ်ႇထိုင်ၶၵ်ႉတွၼ်ႈတီႈတေလိူၵ်ႈၸွမ်ၽွင်းလူင် ႁွင်ႉဝႃႈၼၢႆးယူၵ်ႉၼၼ်ႉ ၽၢႆႇၸဝ်ႈဢႃႇၼႃႇၶဝ်ၼႆႉသမ်ႉ မီးဝႆႉ ဢၼ်ႁွင်ႉဝႃႈ သၽႃးၼိူဝ်ၼေႃႈ၊ ၽၢႆႇပိူဝ်ႈတၢင်းထႆးၵေႃႈ ႁွင်ႉဝႃႈ သဝ ဢၼ်ၼၼ်ႉတေမီးဝႆႉ 250 ၵေႃႉ။ ၵမ်းၼႆႉ 250 ၵေႃႉၼႆႉ ဢၼ်မႃးယုၵ်ႉ မိုဝ်းပၼ် ၶုၼ်ဢၼုထိၼ်း ၶုၼ်ဢၼုထိၼ်း ၶုၼ်ၽိထႃး ဝႃႈၵႂႃႇၼေႃႈ။ ဢၼ်တေမႃးယုၵ်ႉမိုဝ်းပၼ် ၶုၼ်ၽိထႃးၼႆႉ မႃးမွၵ်ႈႁႃႈႁူၵ်းၵေႃႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈလိူၵ်ႈတင်ႈမႃးၼႆႉ ၽၢႆႇၸဝ်ႈဢႃႇၼႃႇၶဝ်ၼႆႉ ဢမ်ႇယုၵ်ႉမိုဝ်းပၼ် ၶုၼ်ၽိထႃး ႁႂ်ႈၸမ်ၵႃး။ ၵမ်းၼႆႉ သၽႃးသုင် ဢၼ်ႁွင်ႉဝႃႈ သဝ ၼၼ်ႉၵေႃႈ 250 ၵေႃႉၼႆႉ မီးမွၵ်ႈႁႃႈၵေႃႉၵူၺ်း တေယုၵ်ႉမိုဝ်းပၼ် ႁႃႈႁူၵ်းၵေႃႉၵူၺ်း။ ႁဵတ်းၼၼ်သေလႄႈ ၶုၼ်ၽိထႃးၵေႃႈ ဢမ်ႇလႆႈပဵၼ်ၸွမ်ၽွင်းလူင် ဢမ်ႇလႆႈပဵၼ်ၼႃးယူၵ်ႉၼႃႇၶႃႈၼေႃႈ။ ၵမ်းၼႆႉ ပေႃးၶဝ်ဢမ်ႇလႆႈပဵၼ်ၼႃးယူၵ်ႉၼႆ ၵမ်းၼႆႉ ၽိူဝ်ႇထႆးၼႆႉ မႃးၶိမ်ဢဝ်ၼႃႇ၊ ၽိူဝ်ႇထႆးၼႆႉ မႃးၶိမ် ၶိမ်ႁိုဝ်လႃႇၼႆ ၽိူဝ်ႇထႆးၼႆႉ ၵႂႃႇငူပ်ႉငီႉတေႃႇၸဝ်ႈဢႃႇၼႃႇၼႃႇ၊ ၸဝ်ႈဢႃႇၼႃႇၼႆႉ မႃးႁူမ်ႈၵၼ်တင်းၽိူဝ်ႇထႆး။ တႄႉတႄႉၼႆႉ မိူဝ်ႈတၢင်းၼႆႉ ၽိူဝ်ႇထႆးၼႆႉ ၶဝ်တေပဵၼ်ၽၢႆႇတီႇမူဝ်ႇၶရေႇသီႇၶႃႈၼေႃႈ၊ ပဵၼ်ၽၢႆႇၵူၼ်းသိူဝ်လႅင် ပဵၼ်ၽၢႆႇတေႃႇသူႈ လွင်ႈၽဵင်ႇပဵင်း ဢမ်ႇပဵၼ်ထမ်းၼႆႉ ၶဝ်ပဵၼ်ၽၢႆႇတေႃႇသူႈၽၢႆႇၼႆႉ တေႃႇသူႈတေႃႇၸဝ်ႈဢႃႇၼႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ၽိူဝ်ႇထႆးၼႆႉ တွၼ်ႈတႃႇၽႂ်လႃႇၼႆ တွၼ်ႈတႃႇတေဢဝ်ၸွမ်ၽွင်းလူင်ထၵ်ႉသိၼ်ၼႆႉ ၶဝ်ႈမႃးၼႂ်းမိူင်းထႆး ႁႂ်ႈပူၼ်ႉတၢင်းၽိတ်း။ ႁဵတ်းၼၼ်ၼႆၵေႃႈ ၶဝ်ၵေႃႈယွမ်းႁူမ်ႈမိုဝ်းၵၼ်တင်းၸဝ်ႈဢႃႇၼႃႇၼေႃႈ။ ပေႃးဝႃႈ ၽိူဝ်ႇထႆးၵေႃႈ ယွမ်းႁူမ်ႈမိုဝ်းၵၼ်တင်းၸဝ်ႈဢႃႇၼႃႇယဝ်ႉၼႆ ၸဝ်ႈဢႃႇၼႃႇၼၼ်ႉၵေႃႈ ႁွင်ႉဢဝ် သဝ ၼႃႇ ပဵၼ်ၵူၼ်းၶွင်ၶဝ် ယဝ်ႉၵေႃႈ မႃးယုၵ်ႉမိုဝ်းပၼ်။ မိူဝ်ႈၼၼ်ႉၵေႃႈ ယုၵ်ႉဢဝ်ၶုၼ်သဵတ်ႉထႃႇၼေႃႈ၊ ၶုၼ်သဵတ်ႉထႃႇၼၼ်ႉ ပဵၼ်တႆးၵေႃႉၸွမ်ၽွင်းလူင်ထၵ်ႉသိၼ်။ ၵမ်းၼႆႉ ၶုၼ်သဵတ်ႉထႃႇၼၼ်ႉၵေႃႈ လႆႈပဵၼ်ၸွမ်ၽွင်းလူင် ၶွင်မိူင်းထႆး မိူဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ႁဵတ်းဢႃႇႁဵတ်းမႃးၼႆႉ ၽိူဝ်ႇလႆႈမႃးယဝ်ႉၼႆႉ တင်းၽုမ်ႇၸႂ်ထႆး မိူဝ်ႈတၢင်းၼႆႉ ၽုမ်ႇၸႂ်ထႆးၼႆႉ ထုၵ်ႇလီလႆႈပဵၼ်ၽၢႆႇသၢၼ်ၶတ်းၶႃႈၼႃႇ။ ၵူၺ်းၵႃႈဝႃႈ မၼ်းမီး သဝ 250 ၵေႃႉ ယူႇၼႂ်းမိုဝ်းၼၼ်ႉၶႃႈၼႃႇၼေႃႈ။ 250 ၵေႃႉၼၼ်ႉၵေႃႈ တေဢမ်ႇၸႂ်ႈတင်းသဵင်ႈၵေႃႈ မၼ်းမီးမွၵ်ႈႁႃႈႁူၵ်းၵေႃႉၵူၺ်း တီႈတႅၵ်ႇထႅဝ်ဢွၵ်ႇမႃးၵေႃႈ မႃးယုၵ်ႉမိုဝ်းပၼ်ၶုၼ်ၽိထႃးၼၼ်ႉ မၼ်းမီးမွၵ်ႈႁႃႈႁူၵ်းၵေႃႉၵူၺ်းၼေႃႈ။ တီႈလိူဝ်ၼၼ်ႉတႄႉ ပဵၼ်သိုၵ်းထၢၵ်ႈသိုၵ်းထိၵ်ႈၵမ်းၼႃႇၼေႃႈ။ ႁဵတ်းၼၼ်ၼႆလႄႈ ၵမ်းၼႆႉၼႆႉ ပေႃးဝႃႈ ၽၢႆႇၸဝ်ႈဢႃႇၼႃႇႁေၼႃႇ ၽၢႆႇၸဝ်ႈဢႃႇၼႃႇ ၽၢႆႇလုင်းတူႇၼႆႉၵေႃႈ ႁဝ်းဝႃႈၼေႃႈ လုင်းတူႇၼႆႉ မၼ်းပဵၼ်ၸဝ်ႈဢႃႇၼႃႇယိုတ်းမိူင်းၶဝ်လူး။ ယိုတ်းမိူင်း မိူဝ်ႈလၢႆပီပူၼ်ႉမႃးၶဝ်ဝႃႈၼေႃႈ မၼ်းလႆႈယိုတ်းယူႇ ၶၢဝ်းတၢင်း 9 ပီတဵမ်တဵမ် ယိုတ်းယူႇၼႂ်းၵမ်မိုဝ်းမၼ်းၶႃႈၼေႃႈ။ မိူဝ်ႈၶၢဝ်းယၢမ်း 9 ပီၼၼ်ႉ ၵႃႈၼႆႉ ႁဵတ်းၼၼ်ၼႆၵေႃႈ ၼႆငူပ်ႉငီႉၵၼ် ပေႃးၼၼ်ၵေႃႈ ၸွမ်ၽွင်းလူင်လုင်းတူႇၵေႃႈ ၶိုၼ်ႈၵႂႃႇပဵၼ်ၸဝ်ႈဢမၢတ်ႈလူင်။ ၵမ်းၼႆႉ ၶုၼ်ထၵ်ႉသိၼ် ၸွမ်ၽွင်းလူင်ထၵ်ႉသိၼ်ၵေႃႈ ၶဝ်ႈမိူင်းမႃး။ ပေႃးၶဝ်ႈမိူင်းမႃး ဢမ်ႇတၼ်းႁိုင်သင်ၵေႃႈၼႃႇ ၵမ်းလိုၼ်းမႃးၵေႃႈ ၶဝ်ၺွပ်းတူၵ်းၶွၵ်ႈမူတ်းလႄႈ ၵေႃႈတိုၵ်ႉမီးၼႂ်းၶွၵ်ႈၵၼ်ၼေႃႈ။ ဢၼ်ၼၼ်ႉပဵၼ်လွၵ်းလၢႆးပလိယႄႇၸဝ်ႈဢႃႇၼႃႇၶဝ်ၼႃႇ။ ၵမ်းၼႆႉ ၸွမ်ၽွင်းလူင်ထၵ်ႉသိၼ်ၵေႃႈ တူၵ်းလွၵ်းၵၼ်ၶႃႈၼႃႇၼေႃႈ။ တူၵ်းလွၵ်း ၵမ်းၼႆႉ ပေႃးႁဵတ်းဢၼ်ၼၼ်ႉၼႆ လွၵ်းလၢႆးၵၢၼ်ပိၼ်ႇၶူဝ်ႈပိၼ်ႇၶၢင်ႈ လွၵ်းလၢႆးပၢင်လိူၵ်ႈ လွၵ်းလၢႆးပၢင် တႃႇတေၵေႃႇတင်ႈလူင်ပွင်ၸိုင်ႈၼၼ်ႉ မၼ်းၽိတ်းႁူဝ်ၽိတ်းႁၢင်မၼ်းၵေႃႈ ပဵၼ်ၼၼ်ၶႃႈၼေႃႈ။ ၵမ်းၼႆႉ တင်းၽုမ်ႇၸႂ်ထႆး တင်းၽိူဝ်ႇထႆး ယဝ်ႉၵေႃႈ သီႇရီႇရူမ်ထႆး လၢႆလၢႆၽၢႆႇၶႃႈၼေႃႈ။ ၸိူဝ်းဢၼ်ယၢမ်ႈႁူမ်ႈၵၼ်တင်း ပႃႇတီႇၵၢဝ်ႈၵႆၼၼ်ႉၵေႃႈ ဢမ်ႇႁူမ်ႈပႃႇတီႇၵၢဝ်ႈၵႆဢႃႉ ဢွၼ်ၵၼ်ၵႂႃႇႁူမ်ႈပႃႇတီႇၽိူဝ်ႇထႆး ဢွၼ်ၵၼ်ၵႂႃႇႁူမ်ႈပႃႇတီႇၽုမ်ႇၸႂ်ထႆးၶႃႈၼေႃႈ။ ၵမ်းၼႆႉ ပရႃႉၶျႃႇထိပတ်ႉဝႃႈ ၽုမ်ႇၸႂ်ထႆးဝႃႈ ၽိူဝ်ႇထႆးဝႃႈ လၢႆလၢႆၽၢႆႇၶႃႈၼေႃႈ။ ၽၵ်ႉၶျၢတ်ႈၽတ်ႉထၼႃးဝႃႈၼေႃႈ ပႃႇတီႇၽၵ်ႉၶျၢတ်ႈၽတ်ႉထၼႃးဝႃႈၼႆ လၢႆၸိူဝ်ႉလၢႆၽၢႆႇ မႃးႁူမ်ႈၵၼ် ဢီးလူင်းတူင်ႇၼၢင်းၵမ်းၼႆႉၼႃႇ။ ၵၢၼ်မိူင်းမိူင်းထႆးၼႆႉၵေႃႈ လႆႈဝႃႈ ပႅၵ်ႇပိူင်ႈလၢၵ်ႇလၢႆးဝႆႉၼၼ်ႉၶႃႈၼႃႇၼေႃႈ။ ပေႃးၼၼ်ၼႃႇၼႆ လႆႈမႃး ၸွမ်ၽွင်းလူင်သဵတ်ႉထႃႇၼႆႉ ပဵၼ်တႆးၵေႃႉလီၶွင်ၸွမ်ၽွင်းလူင်ထၵ်ႉသိၼ် ပဵၼ်ၸဝ်ႈၶွင်ၵုမ်ႇပၼီႇ သီႇရီႇၼေႃႈ ၵဵဝ်ႇၵပ်းလွင်ႈ ဢသင်ႁႃရိမသၢပ်ႉ ၵဵဝ်ႇၵပ်းလွင်ႈ ၵၢၼ်ၵႃႉၶၢႆႁိူၼ်းယေးတီႈလိၼ်ၼၼ်ႉၶႃႈၼႃႇၼေႃႈ။ ပဵၼ်ၵုမ်ႇပၼီႇလၢႆးယႂ်ႇ။ ၵမ်းၼႆႉၼႃႇၼႆႉ ယူႇႁိုင်ၼၢၼ်းသင် ၸွမ်ၽွင်းလူင်သဵတ်ႉထႃႇၵေႃႈ တၼ်းယူႇလႆႈမွၵ်ႈ 1 ပီၼေႃႈ။ ပေႃးၶဝ်တွင်းၽိတ်းၼေႃႈ ပေႃးၶဝ်တွင်းၽိတ်းၵေႃႈ တေမွၵ်ႈဢမ်ႇတၼ်းထိုင်ပီၵေႃႈပဵၼ်လႆႈ။ ၵမ်းၼႆႉ ႁဵတ်းၼၼ်ၼႃႇၼႆႉ ၽၢႆႇၸဝ်ႈဢႃႇၼႃႇၶဝ်ၼႆႉ ႁႃတၢင်းၽိတ်းထႅင်ႈၵမ်းၼႆႉ ဝႃႈ ၸွမ်ၽွင်းလူင်သဵတ်ႉထႃႇၼႆႉ တႅင်ႇတင်ႈၵူၼ်းမီးတၢင်းၽိတ်း ၶိုၼ်ႈမႃးပဵၼ်ၽူႈမီးၸၼ်ႉၼႃႇ ၼႂ်းပဵၼ် ပိူၼ်ႈတၢင်းမိူင်းထႆးၶဝ် တေႁွင်ႉဝႃႈ ရတ်ႉထမုၼ်တရီၼၼ်ႉၶႃႈၼႃႇၼေႃႈ။ ရတ်ႉထမုၼ်တရီၼႆႉ တင်းမူတ်းတင်းသဵင်ႈ ၼႂ်းမိူင်းထႆးၼႆႉ တေမီးယူႇမွၵ်ႈ 40 ၵေႃႉၼေႃႈ။ ဢၼ်ၽူႈမီးဢႃႇၼႃႇ တႃႇတေဢုပ်ႉပိူင်ႇမိူင်းၼၼ်ႉၶႃႈၼႃႇၼေႃႈ တေမီးမွၵ်ႈ 40 ၵေႃႉ 40 ၵသူင်ၼၼ်ႉၶႃႈၼႃႇၼေႃႈ 40 ၵေႃႉ။ ၵမ်းၼႆႉ ပေႃးလႆႈမႃး ၸွမ်ၽွင်းလူင်သဵတ်ႉထႃႇၼႆႉ ၶဝ်တၢင်းၽိတ်းဝႃႈ တႅင်ႇတင်ႈၵူၼ်းမီးတၢင်းၽိတ်းဢိူဝ်ႈၼႆ ၵမ်းၼႆႉ ၶဝ်ဝႃႈ သၢၼ်ရတ်ႉထထမ်ႇမၼုၼ်းၶႃႈၼေႃႈ ၽူႈတႅပ်းတတ်းတၢင်းၽိတ်း တေမီးယူႇၵဝ်ႈၵေႃႉ။ ဢၼ်ပဵၼ် ၶဝ်ဝႃႈ သၢၼ်ၼၼ်ႉ ပဵၼ်ၽၢႆႇတႅပ်းတတ်းတြႃး ဢၼ်သုင်သုတ်း ၼႂ်းမိူင်းထႆးၼၼ်ႉၶႃႈၼႃႇၼေႃႈ။ မီးၶဝ်ၼႆႉ ၵဝ်ႈၵေႃႉၵဝ်ႈၸဝ်ႈ။ ၵမ်းၼႆႉၵေႃႈ တေမီးထႅင်ႈၽၢႆႇ ဢဝ်ၵႂႃႇတၢင်ႇယိုၼ်ႈ ၸွင်ႇမၼ်းၽိတ်းဢမ်ႇၽိတ်း။ ၸွမ်ၽွင်းလူင်သဵတ်ႉထႃႇၼႆႉ တီႈမၼ်းတႅင်ႇတင်ႈ ၵူၼ်းမီးတၢင်းၽိတ်း ၶိုၼ်ႈမႃးပဵၼ်ၽူႈမီးၸၼ်ႉၼႆႉ ၽူႈမီးဢႃႇၼႃႇၼႆႉ ၵမ်းၼႆႉ ၶဝ်ၵေႃႈယိုၼ်ႈ ပေႃးယိုၼ်ႈပုပ်ႉၼႆၵေႃႈ ၽၢႆႇလုမ်းတြႃးသုင်သုတ်း ၶဝ်ဝႃႈ သၢၼ်ရတ်ႉထထမ်ႇမၼုၼ်းၶဝ်ၼေႃႈ ဢၼ်ၼၼ်ႉၵေႃႈ တႅပ်းတတ်းမႃးပိူၵ်ႈ ၸွမ်ၽွင်းလူင်သဵတ်ႉထႃႇၼႆႉ မီးတၢင်းၽိတ်းဢိူဝ်ႈ မူတ်းၸၼ်ႉ တီႈတေလႆႈပဵၼ်ၸွမ်ၽွင်းလူင် တီႈၼႆႈၵေႃႈ ၵမ်းၼႆႉၵေႃႈ တႅပ်းတတ်းတၢင်းၽိတ်းပုပ်ႉ ပေႃးတႅပ်းတတ်းတၢင်းၽိတ်းပုပ်ႉၼႆ ဢဝ်ၶုၼ်ၽုမ်ႇထမ်းၼၼ်ႉ ၶိုၼ်ႈမႃး ႁၵ်ႉသႃၵၢၼ်ဝႆႉၸူဝ်ႈၶၢဝ်း။ ၵမ်းၼႆႉ ၶုၼ်ၽုမ်ႇထမ်းၼၼ်ႉ ယူႇပေႃးႁိုင်ႁိုင်ၵေႃႈ ၶိုၼ်းလိူၵ်ႈၽႂ်လႃႇၼႆ ၶိုၼ်းလိူၵ်ႈထႅင်ႈၵေႃႉ လႆႈမႃးၸွမ်ၽွင်းလူင်ဢုင်းဢိင်း ပဵၼ်လုၵ်ႈယိင်းသၢဝ်ၵေႃႉလဵၵ်ႉၶွင်ၸွမ်ၽွင်းလူင်ထၵ်ႉသိၼ်။ ၵမ်းၼႆႉ ၸွမ်ၽွင်းလူင်ဢုင်းဢိင်းၵေႃႈ ၶိုၼ်ႈမႃးပဵၼ်ၸွမ်ၽွင်းလူင် ၶုၼ်ဢုင်းဢိင်းၵေႃႈ လႆႈမႃးပဵၼ်ၸွမ်ၽွင်းလူင်ဝႆႉၸူဝ်ႈၶၢဝ်း။ ပေႃးလႆႈမႃးပဵၼ်ၸွမ်ၽွင်းလူင်ဝႆႉၸူဝ်ႈၶၢဝ်းယဝ်ႉၼႆ ပေႃးႁိုင်ပေႃးၼၢၼ်းၵေႃႈၼေႃႈ ဢၼ်ၼၼ်ႉ တေၶႆႈလွင်ႈၵၢၼ်မိူင်းထႆးၼိုင်ႈ။ ပေႃးႁိုင်ပေႃးၼၢၼ်းၵေႃႈ မၼ်းၵေႃႈတေယူႇမွၵ်ႈထႅင်ႈ 1 ပီၵေႃႈယဝ်ႉၼေႃႈ။ ႁဝ်းဝႃႈ တင်းမူတ်းတင်းသဵင်ႈ သွင်ၵေႃႉၼႆႉ လႆႈ 2 ပီၼၼ်ႉၶႃႈၼေႃႈ။ 2 ပီ မွၵ်ႈ 2 ပီၼႆႉလႄႈ ၸွမ်ၽွင်းလူင်ဢုင်းဢိင်းၵေႃႈ မွၵ်ႈ 1 ပီ သဵတ်ႉထႃႇၵေႃႈ ၼွင်ႉ 1 ပီၼႃႇၶႃႈ။ ႁဝ်းၵေႃႈ တူဝ်တႅၵ်ႈတူဝ်ယၢင်ႇမၼ်းမႃးၶႃႈၼေႃႈ။ ၵမ်းၼႆႉ ႁဵတ်းၼၼ်ၼႆႉ ၸွမ်ၽွင်းလူင်ဢုင်းဢိင်းၼၼ်ႉၵေႃႈ မီးတၢင်းၽိတ်းဢီႈသင်လႃႇၼႆ ၵမ်းၼႆႉ ၽၢႆႇၸဝ်ႈဢႃႇၼႃႇၶဝ် ႁႃလွၵ်းလၢႆး ႁႃၵူႈလွၵ်းၵူႈလၢႆး တႃႇတေၸတ်းၵၢၼ်ပႅတ်ႈၼေႃႈ တႃႇတေၽဵဝ်ႈပႅတ်ႈ ၸွမ်ၽွင်းလူင်ဢုင်းဢိင်းထႅင်ႈ။ ၵမ်းၼႆႉ ၽၢႆႇၸဝ်ႈဢႃႇၼႃႇၶဝ် ၵႂႃႇတၢင်ႇယိုၼ်ႈထႅင်ႈ ၵႂႃႇတၢင်ႇယိုၼ်ႈတီႈ ၽူႈတႅပ်းတတ်းတြႃးသုင်သုတ်း ၼႂ်းမိူင်းထႆးၶႃႈၼေႃႈ ႁွင်ႉဝႃႈ သၢၼ်ရတ်ႉထမၼုၼ်း။ ၵမ်းၼႆႉ ႁိုဝ်လႃႇၼႆ ၶဝ်ၸဝ်ႈ ၵွၼ်ႇၸွမ်ၽွင်းလူင်ဢုင်းဢိင်းတေၺႃးၼၼ်ႉၵေႃႈ ၸွမ်ၽွင်းလူင်ဢုင်းဢိင်းၼၼ်ႉ မႅၼ်ႈၽွင်းၶၢဝ်းယၢမ်းမိူင်းထႆးလႄႈ မိူင်းၵမ်ႇပူးၶျႃးၼၼ်ႉ တိုၵ်ႉၽိတ်းၵၼ် တိုၵ်ႉတိုၵ်းၵၼ်ၼၼ်ႉၶႃႈၼေႃႈ တိုၵ်ႉတိုၵ်းၵၼ်ယူႇလီလီ။ ၵမ်းၼႆႉ ၸွမ်ၽွင်းလူင်ဢုင်းဢိင်းၼႆႉသမ်ႉ ဢမ်ႇၶႂ်ႈမၼ်းၵိူတ်ႇၶိုၼ်ႈပၢင်တိုၵ်း ယဝ်ႉၵေႃႈ လၵ်ႉဢုပ်ႇႁုၼ်းသဵၼ်ႇၼေႃႈ။ ႁုၼ်းသဵၼ်ႇၼၼ်ႉၵေႃႈ တေပဵၼ်ၽၢႆႇသၽႃးသုင်ၼေႃႈ ပဵၼ်ၼႃႇယၵၶွင်သၽႃးသုင်မိူင်းၵမ်ႇပူးၶျႃး။ ႁုၼ်းမႃႇၼႅတ်ႉၼၼ်ႉ ပဵၼ်လုၵ်ႈၸၢႆးၶွင်ႁုၼ်းသဵၼ်ႇ။ ၵမ်းၼႆႉ ၸွမ်ၽွင်းလူင်ဢုင်းဢိင်းၼႆႉ ၵပ်းသိုပ်ႇၽူင်းၵႂႃႇႁႃႁုၼ်းသဵၼ်ႇ။ ႁုၼ်းသဵၼ်ႇသမ်ႉ မေႃၵႂၢမ်းထႆး။ ၵမ်းၼႆႉ ႁုၼ်းသဵၼ်ႇသမ်ႉ မေႃၵႂၢမ်းဢင်းၵိတ်ႉထႅင်ႈ ၵေႃႈလႆႈၸႂ်ႉ လုင်းဢူၼ်ႈၼႆၼေႃႈ ၸိုဝ်ႈၼေႃႈ။ လုင်းဢူၼ်ႈၼႆႉ ၵေႃႈပဵၼ်ၵူၼ်းၶမဵၼ်ၼႆၵေႃႈ ၵူၺ်းၵႃႈ မၼ်းၶႅၼ်ႇၽၢႆႇထႆး မၼ်းႁဵၼ်းလိၵ်ႈႁဵၼ်းလၢႆးယဝ်ႉ ၽၢႆႇမိူင်းထႆးၵေႃႈ ၵႂႃႇပဵၼ်တီႈတိူင်ႇပၢင်ႁုၼ်းသဵၼ်ႇ ယဝ်ႉၵေႃႈ ပဵၼ်ၸၵႃးပႅၼ်ႇႁုၼ်းသဵၼ်ႇ။ ၵမ်းၼႆႉ တင်းၶိင်းဢူၼ်ႈၼႆႉ တင်းၸွမ်ၽွင်းလူင်ဢုင်းဢိင်းၼႆႉ ဢုပ်ႇၵၼ် ယဝ်ႉၵေႃႈ ႁုၼ်းသဵၼ်ႇၵေႃႈ ၼင်ႈႁႂ်ႈပႂ်ႉထွမ်ႇ။ ၵမ်းၼႆႉ ႁုၼ်းသဵၼ်ႇၵေႃႈ လၢၵ်ႈဢဝ်မိုဝ်းထိုဝ်မၼ်းၼၼ်ႉမႃး ပႂ်ႉဢတ်းသဵင် ဢတ်းသဵင်ၸွမ်ၽွင်းလူင်ဢုင်းဢိင်း။ ၵမ်းၼႆႉ ၸွမ်ၽွင်းလူင်ဢုင်းဢိင်းၼႆႉ သမ်ႉႁူႉဝႃႈ ႁုၼ်းသဵၼ်ႇၼႆႉ လၵ်ႉဢတ်းသဵင်မၼ်းၼေႃႈ လၵ်ႉဢတ်းသဵင်မၼ်း လၵ်ႉတီႉသဵင်ဝႆႉၼၼ်ႉၶႃႈၼေႃႈ။ ၵမ်းၼႆႉ ၸွမ်ၽွင်းလူင်ဢုင်းဢိင်း လၢတ်ႈၶေႃႈၵႂၢမ်းမၼ်းဝႃႈ ဢၼ်ၶိူဝ်းၼႆႉ တေၶႂ်ႈဝႃႈ လုင်းၶႃႈႁႃႉ ပဵၼ်ပေႃႈႁႃႉ ၶႃႈဢမ်ႇပေႃးမၼ်ႈၸႂ်ၶႃႈၼႃႇ တီႈၼႆႈၼႃႇ ပီႈၼွင်ႉၶဝ် ပေႃးပွင်ႇၵႂၢမ်းမၢႆၵေႃႈ ပိၼ်ႇဝႆႉပၼ်ဢိတ်းၼိုင်ႈၶႃႈၼေႃႈ။ ဢၼ်ၶိူဝ်းၼႆႉၼႃႇ ဢၼ်ၶိူဝ်းႁဝ်းၶႂ်ႈလႆႈသင် လၢတ်ႈမႃးၶႃႈလႄႈ ႁဝ်းယိၼ်းလီတႃႇတေပၼ် ၼႆ ၸွမ်ၽွင်းလူင်ဢုင်းဢိင်းၼႆႉ တႄႉတႄႉၼႆႉ ပဝ်ႉမၢႆလိုၵ်ႉလိုၵ်ႉတႄႉ မၼ်းၸႂ်ႈဝႃႈ ဢၢၼ်းဢဝ်ၽႅၼ်ႇလိၼ်မိူင်းထႆးၼႆႉ ပၼ်ႁုၼ်းသဵၼ်ႇၵေႃႈ မၼ်းၶႂ်ႈဝူၼ်ႉဝႃႈ လုင်းၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ ဢၼ်ၶိူဝ်းၼၼ်ႉၼႃႇ။ ၵမ်းၼႆႉ ၸွမ်ၽွင်းလူင်ဢုင်းဢိင်းဝႃႈ လုင်းႁဝ်းၶႂ်ႈလႆႈသင်ၼႆၼေႃႈ ဢၼ်ၶိူဝ်းႁဝ်းၶႂ်ႈလႆႈသင်ၵေႃႈ လၢတ်ႈမႃးလႄႈ ယႃႇပေၵႂႃႇထွမ်ႇၽၢႆႇတူင်ႈၶၢမ်ႈၼေႃႈ။ ၽၢႆႇတူင်ႈၶၢမ်ႈၼႆႉ ၽၢႆႇဢၼ်ပဵၼ်ၽူႈၶဵၼ်တေႃႇႁဝ်းၼၼ်ႉၶႃႈၼႃႇၼေႃႈ ဢမ်ႇၸႂ်ႈၸုမ်းၶွင်ႁဝ်းၼႃႇ ၵႂၢမ်းမၢႆၶႃႈၼေႃႈ ဢမ်ႇၸႂ်ႈၸုမ်းၶွင်ႁဝ်း ပဵၼ်ၸုမ်းၶွင်ပိူၼ်ႈ မၢႆထိုင်မႄႈတပ်ႉၽၢၵ်ႈထီႉသွင် မႄႈတပ်ႉၵုင်ႈၼႃႇၼေႃႈ။ ယႃႇပေၵႂႃႇထွမ်ႇမႄႈတပ်ႉၵုင်ႈ မႄႈတပ်ႉၵုင်ႈၼႆၼၼ်ႉၼႃႇၼေႃႈ ယႃႇပေၵႂႃႇထွမ်ႇ ၸဝ်ႈသိုၵ်းၵုင်ႈၼႃႇၼေႃႈ ၶႂ်ႈဝႃႈမႄႈတပ်ႉၼႆႉၵေႃႈဝႃႈ မၢႆထိုင်ၸဝ်ႈသိုၵ်းၼႃႇၼေႃႈ။ ယႃႇပေၵႂႃႇထွမ်ႇမႄႈတပ်ႉၵုင်ႈ ၶဝ်ၼႆႉပဵၼ်ၽၢႆႇပိူၼ်ႈလူင် ဢမ်ႇၸႂ်ႈၽၢႆႇႁဝ်းၼႆၼႃႇၼေႃႈ ပဵၼ်ၽၢႆႇတူင်ႈၶၢမ်ႈဢေႃႈ။ ၵမ်းၼႆႉ ၵမ်းၼႆႉ ပေႃးဝႃႈ ဢုပ်ႇၵၼ်ၵႂႃႇဢုပ်ႇမႃးၼေႃႈ ဢမ်ႇၸႂ်ႈၽၢႆႇႁဝ်းလူင် ပဵၼ်ၽၢႆႇပိူၼ်ႈၼေႃႈ ၶဝ်ၸိူဝ်းၼၼ်ႉ ယႃႇပေၵႂႃႇယုမ်ႇၶဝ်ၼႃႇ ၸဝ်ႈလုင်းႁဝ်း ယႃႇပေၵႂႃႇယုမ်ႇၶဝ်ၼႆၼၼ်ႉၼႃႇ ၸွမ်ၽွင်းလူင်ဢိင်းဝႃႈၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၸဝ်ႈၶႂ်ႈလႆႈသင်ၵေႃႈ လၢတ်ႈမႃးလႃႈၼေႃႈ ၸဝ်ႈလုင်းၶႂ်ႈလႆႈသင်ၵေႃႈ လၢတ်ႈမႃးလႃႈ ႁဝ်းယိၼ်းလီတႃႇတေပၼ်ဢေႃႈ။ ၵေႃႉၼိုင်ႈၼႆႉ မၼ်းဝူၼ်ႉဝႃႈ မိူၼ်ၸိူင်ႉၼင်ႇ ၸွမ်ၽွင်းလူင်ဢိင်းလႆႈဝူၼ်ႉဝႃႈ ႁဝ်းၼႆႉ ၶႂ်ႈႁႂ်ႈမိူင်းႁဝ်းၼႆႉ ၵတ်းယဵၼ် ယႃႇပေႁႂ်ႈမၼ်းမီးၵၢၼ်တိုၵ်းၵၼ် ႁႂ်ႈဢုပ်ႇၵၼ်ႁႂ်ႈလႆႈ ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၵမ်းၼႆႉ ၸွမ်ၽွင်းလူင်ဢိင်းဝႃႈ ႁဵတ်းသင်လႄႈ ၵမ်းၼႆႉ ၵူၼ်းၽၢႆႇၽူႈဢႃႇၼႃႇၶဝ် သမ်ႉဝႃႈ ႁဵတ်းသင်လႄႈ ပဵၼ်ၸဝ်ႈသိုၵ်းလူင်ႁဝ်း သမ်ႉၵႂႃႇၼႄဝႃႈ ပဵၼ်ၽၢႆႇပိူၼ်ႈ သမ်ႉဝႃႈႁဝ်း ၽူႈၶဵၼ်ႁဝ်းၼၼ်ႉ ၶႂ်ႈလႆႈသင်ၵေႃႈ လၢတ်ႈမႃးလႄႈ သမ်ႉဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶႂ်ႈဝႃႈ ၵႂၢမ်းမၢႆၶွင်မၼ်းၼႃႇ ဢဝ်ၵႂႃႇယိုၼ်ႈတၢင်းၽိတ်းဝႃႈ ၸွမ်ၽွင်းလူင်ဢိင်းၼႆႉ ပဵၼ်ၸႂ်ၶမဵၼ်ၼႃႇ။ ၵေႃႈမႆႈ ၸွမ်ၽွင်းလူင်ဢိင်းၵေႃႈ ၶဝ်မၼ်း မိူဝ်ႈၼႂ်းၵႂၢမ်းမၼ်း မၼ်းလၢတ်ႈၼၼ်ႉ ႁဝ်းၼႆႉ ဢုပ်ႇဢူဝ်း ငူပ်ႉငီႉတေႃႇ ၵူၼ်းၵမ်ႇပူးၶျႃးၼႆႉ မၼ်းၼမ်ႁႅင်းၼႃႇယဝ်ႉၼႆၼၼ်ႉၶႃႈ။ ပဵၼ်ၸွမ်ၽွင်းလူင်ဢိင်းၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းမိူင်းထႆးၼႆႉ ပိူၼ်ႈၼႄႁဝ်းဝႃႈ ႁဝ်းပဵၼ်ၼႃးယူၵ်ႉၶမဵၼ်ၼေႃႈ မိူဝ်ႈလဵဝ်ၼႆႉ ၼႆႉ မၼ်းပဵၼ်ၵႂၢမ်းႁၢင်ႈလီ တွၼ်ႈတႃႇတေဢုပ်ႇၵၼ်သွင်ၵေႃႉ ဝႃႈ ပေႃးႁဝ်းလူတ်းယွၼ်ႇၸိူင်ႉၼႆ ၽူႈၶဵၼ်ႁဝ်းၼၼ်ႉ တေၸွမ်းႁဝ်းမႃးႁေၵေႃႈ ၸၢင်ႈဢုပ်ႇဢူဝ်းၵၼ်လႆႈၼႃႇၶႃႈ ၵႂၢမ်းမၢႆၶွင်မၼ်းၶႃႈၼေႃႈ။ ၵူၺ်းၵႃႈ ၵေႃႉႁဝ်းဢမ်ႇၸႂ်ႈၸိူင်ႉၼၼ်ၼႃႇ ဢတ်းသဵင်ဝႆႉၵူႈဢၼ်ၼႃႇမႃး ဢတ်းသဵင်ဝႆႉ ဢဝ်မႃးပွႆႇ။ ၵမ်းၼႆႉ လွင်ႈႁုၼ်းသဵၼ်ႇလႄႈ ထၵ်ႉသိၼ် ၽိတ်းၵၼ်ၼႆႉၵေႃႈ မၼ်းဢမ်ႇၸႂ်ႈပၼ်ႁႃ မၼ်းပဵၼ်ပၼ်ႁႃဝူင်ႈၵၢင်ၵူၼ်းသွင်ၵေႃႉ တႄႉတႄႉၼႆႉ ၶဝ်သွင်ၵေႃႉၼႆႉ ပဵၼ်ဢူၺ်းၵေႃႉလီၵၼ် ၸမ်ၸႂ်တႄႉတႄႉၼေႃႈ။ မိူဝ်ႈၽွင်းၶၢဝ်းယၢမ်း မၼ်းၸွမ်ၽွင်းလူင်ထၵ်ႉသိၼ် ၺႃးၵၢၼ်မိူင်း မိူင်းထႆးလဵၼ်ႈမၼ်းၼၼ်ႉ မၼ်းၸဝ်ႈပၢႆႈၵႂႃႇယူႇမိူင်းၵမ်ႇပူးၶျႃး ႁုၼ်းသဵၼ်ႇၼၼ်ႉၵေႃႈ လုမ်းလႃးတူၺ်းထိုင်ပၼ် ၵူႈၸိူဝ်ႉၵူႈလွင်ႈ။ ၵမ်းၼႆႉ တႅင်ႇတင်ႈၸွမ်ၽွင်းလူင်ထၵ်ႉသိၼ်ၼႆႉ ပဵၼ်တီႈတိူင်ႇပၢင်ႇ ၶွင်ႁုၼ်းသဵၼ်ႇ တင်းၵၢၼ်ၵႃႉၶၢႆပၢႆးမၢၵ်ႈမီးၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၸွမ်ၽွင်းလူင်ထၵ်ႉသိၼ်ၵေႃႈ ယူႇၼႂ်းမိူင်းၵမ်ႇပူးၶျႃး တေႃႇသူႈတေႃႇၸဝ်ႈဢႃႇၼႃႇတင်းမိူင်းထႆး။ ၵူၺ်းၵႃႈဝႃႈ ၵႂႃႇၼႂ်းမွၵ်ႈၵႃႈၼႆႉၵေႃႈ သင်ဝႃႈလိူၵ်ႈတင်ႈမႃးဝၼ်းထီႉ 8 ၼႆႉ ပေႉၼႆႉ ၶဝ်တေပေႉၼႄႈၼွၼ်းၼေႃႈ။ ၵူၺ်းၵႃႈဝႃႈ ၸွင်ႇၶဝ်တေတင်ႈလူင်ပွင်ၸိုင်ႈလႆႈၼႃႇ။ ၵႃႈၼႆႉ ပေႃးဝႃႈ ပႃႇတီႇၽိူဝ်ႇထႆးၵေႃႈ ဢမ်ႇဢဝ်ၸွမ်း၊ ပႃႇတီႇၽုမ်ႇၸႂ်ထႆးၵေႃႈ ဢမ်ႇဢဝ်ၸွမ်း၊ ပႃႇတီႇပရႃႉၶျႃးထိပတ်ႉ ဢမ်ႇဢဝ်ၸွမ်းၼႆ ပေႃးဝႃႈ ပႃႇတီႇပရႃႉၶျႃးၶျူၼ်းၼႆႉ ဢမ်ႇလႆႈသဵင်ၵၢင်ၸႂ် ဢမ်ႇလႆႈတႅၼ်းၽွင်း 250 ၵေႃႉၼႆ ၶဝ်ဢမ်ႇလႆႈပဵၼ်လူင်ပွင်ၸိုင်ႈၼႃႇ။ ၵႃႈၼႆႉ ပေႃးၶဝ်လႆႈၶိုၼ်း မိူၼ်ၸိူင်ႉမိူဝ်ႈၵမ်းပူၼ်ႉ ၶဝ်လႆႈ 150 ၵေႃႉၼႃႇၼေႃႈ၊ 150 ၵေႃႉၼႆႉ ၶဝ်တေဢမ်ႇတင်ႈလႆႈၼႃႇ၊ ဢမ်ႇတင်ႈလႆႈသေဢမ်ႇၵႃး ၵမ်းၼႆႉ တႃႇတေဢဝ်တၢင်းၽိတ်းၶွင်ပႃႇတီႇပရႃႉၶျႃးၶျူၼ်းၼႆႉ ၶဝ်မီးဝႆႉ 40 ၵေႃႉၼေႃႈ၊ 40 ၵေႃႉၼႆႉ တေဢဝ်တၢင်းၽိတ်းဢၼ်ဝႃႈ ၶဝ်လႆႈလူင်းလၢႆးမိုဝ်း တႃႇတေၵႄႈၶႆပၵ်းပိူင်လၵ်းမိူင်း 112 ၼႆႉ ၶဝ်တေဢဝ်တၢင်း ဢၼ်ၼႆႉ တၢင်းၽိတ်းဢၼ်ၼႆႉ မီးဝႆႉဢေႃႈၶႃႈၼႃႇ။ ယူႇတီႈဝႃႈ ပေႃးၶဝ်ဢမ်ႇပေႉၵေႃႈ မၼ်းတေယဝ်ႉၵႂႃႇ၊ ပေႃးၶဝ်ပေႉ တေဢဝ်တၢင်းၽိတ်းဢၼ်ၼႆႉ မႃးလဵၼ်ႈၶဝ်ၼႃႇ။ 40 ၵေႃႉၼႆႉ ပွင်ႇဝႃႈ တတ်းပႅတ်ႈၼႃႇ၊ တတ်းၶဝ်ၸိူဝ်းၼႆႉ ဢွၵ်ႇပႅတ်ႈထႅင်ႈ။ ပေႃးဝႃႈၶဝ်လႆႈ 150 ၵေႃႉၵေႃႈလႆႈ ၶဝ်ဢမ်ႇလႆႈပဵၼ်ရတ်ႉထပၢၼ်း ၶဝ်ဢမ်ႇလႆႈပဵၼ်လူင်ပွင်ၸိုင်ႈ။ ပေႃးဝႃႈၶဝ်လႆႈ 250 ၵေႃႉၼႆ ၶဝ်ၵေႃႈႁူမ်ႈမႃး တၢင်ႇမူႇတၢင်ႇၸုမ်းၶဝ်မႃး ၶဝ်လႆႈပဵၼ်လူင်ပွင်ၸိုင်ႈလႆႈ။ ဢၼ်ၼၼ်ႉၵေႃႈ တေပဵၼ်မႃးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈလဵဝ်ၼႆႉ ၶဝ်ၶတ်းၸႂ် တႃႇတေယႃႉပႅတ်ႈ သွင်ၵေႃႉၼႆႉ ၼိုင်ႈ ၶုၼ်ၼတ်ႉထၽူင်း လိူင်ႇပၼ်ႇၼဝုတ်ႉၼႆႉၶႃႈၼေႃႈ။ ၶုၼ်ၼတ်ႉထၽူင်းၼႆႉ တေပဵၼ်ၶုၼ်ထဵင်ႉၼၼ်ႉၶႃႈၼေႃႈ၊ ၸိုဝ်ႈလဵၼ်ႈ ၸိုဝ်ႈထဵင်ႉ။ ၵမ်းၼႆႉထႅင်ႈ ၶုၼ်ထဵင်ႉၼႆႉ ယဝ်ႉၵေႃႈ ၶုၼ်မႆၼႃႇ၊ ၶုၼ်မႆၼႆႉၵေႃႈ တေၺႃးၼႂ်းတၢင်းၽိတ်းဢၼ်ဝႃႈ မိူဝ်ႈပၢၼ်ပူၼ်ႉမႃး မိူဝ်ႈပၢၼ်ပႃႇတီႇၵၢဝ်ႈၵႆၼၼ်ႉၶႃႈၼေႃႈ၊ ၶဝ်လႆႈမီးပေႃႇလသီႇ တႃႇတေၵႄႈၶႆပၵ်းပိူင် 112 ၼၼ်ႉ ၶဝ်လႆႈလူင်းလၢႆးမိုဝ်းၵႂႃႇၸွမ်း။ ၸိူဝ်းဢၼ်ၶဝ်ပဵၼ်ႁူဝ်ၼႃႈပႃႇတီႇတႄႉ ၶဝ်ၺႃးၵိၼ်ၵၼ်မူတ်းယဝ်ႉ။ 10 ၵေႃႉ ၼိုင်ႈၵေႃႉၼႆႉ 10 ပီ 10 ပီ တေဢမ်ႇလႆႈမႃးယုင်ႈ တေဢမ်ႇလႆႈမႃးႁဵတ်းၵၢၼ်မိူင်း တေဢမ်ႇလႆႈမႃးမီးဢႃႇၼႃႇတၢင်းၵၢၼ်မိူင်းၶႃႈၼေႃႈ။ ၸွႆႈႁႃသဵင်ဝႃႈ ၸွႆႈၵူၼ်းႁႃသဵင်လိူၵ်ႈတင်ႈ ၸိူဝ်းၼႆႉ တေလႆႈဢေႃႈ။ ပိူဝ်ႈၵႃႈႁႂ်ႈမီးဢႃႇၼႃႇတၢင်းၵၢၼ်မိူင်းၼႆႉ ဝႃႈတေပဵၼ်ၶိင်းၵၢင်ႉၶိင်းႁဵင် ၽူႈယႂ်ႇဝၢၼ်ႈၼၼ်ႉ ပဵၼ်လႆႈမဵဝ်းဢႃႉၼေႃႈ။ ၶဝ်ၼႆႉ တေမီးယူႇလၢႆလၢႆၵေႃႉ တီႈၺႃးၵႂႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈၶုၼ်မႆၵေႃႈၺႃးၼႆ မိူဝ်ႈလဵဝ်ၼႆႉ ၶဝ်တေ မိူဝ်ႈတၢင်းၼႆႉ ၶဝ်တေတင်ႈဝႆႉ တႃႇတေ ၶဝ်ဝႃႈ ၶႅၼ်ႇတီႇတဵတ်ႉၼႃႇယူၵ်ႉၼႆၶႃႈၼေႃႈ။ ၵူၼ်းတီႈလႆႈတေပဵၼ်ၸွမ်ၽွင်းလူင်ၼႆႉ ၶဝ် မိူဝ်ႈတၢင်းၼႆႉ ၶဝ်တင်ႈဝႆႉၶုၼ်ၽိထႃးၵူၺ်း။ ပေႃးၶဝ်တင်ႈဝႆႉၶုၼ်ၽိထႃးပုပ်ႉၼႆ ပေႃးဝႃႈၶုၼ်ၽိထႃးဢမ်ႇယူႇၼႆ ၶဝ်ဢမ်ႇမီးသုၼ်ႇတႃႇတေလႆႈပဵၼ်ၼႃႇယူၵ်ႉလႆႈဢႃႉ၊ ၶဝ်ဢမ်ႇမီးသုၼ်ႇတႃႇတေလႆႈပဵၼ်ၸွမ်ၽွင်းလူင်လႆႈဢႃႉ။ ဝႃႈၵမ်းလိုၼ်းသုတ်းမႃးၼႆႉ မိူဝ်ႈပႃႇတီႇၽိူဝ်ႇထႆးလႄႈ ပႃႇတီႇၽုမ်ႇၸႂ်ထႆး ၽိတ်းၵၼ်ၼၼ်ႉ ပႃႇတီႇပရႃႉၶျႃးၶျူၼ်းၼႆႉ မႃးယုၵ်ႉမိုဝ်းပၼ်ၽုမ်ႇၸႂ်ထႆး၊ ၽုမ်ႇၸႂ်ထႆးၼႆႉ တႅၼ်းၽွင်းမၼ်းမီးယူႇ 70 ၵေႃႉၵူၺ်း။ ၵမ်းၼႆႉ ပေႃးဝႃႈပႃႇတီႇပရႃႉၶျႃးၶျူၼ်းၼႆႉ ၵႂႃႇယုၵ်ႉမိုဝ်းပၼ်ၽိူဝ်ႇထႆးၼႆႉ ယွၼ်ႉပိူဝ်ႈၽိူဝ်ႇထႆးသမ်ႉႁၵ်းလင်မၼ်းၵမ်းဢဝ်လႄႈ မၼ်းၶႂ်ႈၵႂႃႇယုၵ်ႉမိုဝ်းပၼ်ၼၼ်ႉၶႃႈၼေႃႈ။ ဢီးပႅတ်ႈမၼ်းၼႆၵမ်း မိူဝ်ႈမၼ်းလိူၵ်ႈတင်ႈႁႂ်ႈပေႉၵမ်းပူၼ်ႉၼႃႇ မိူဝ်ႈပႃႇတီႇၵၢဝ်ႈၵႆၼၼ်ႉၶႃႈၼႃႇ။ ၽိူဝ်ႇထႆးၼႆႉသမ်ႉဝႃႈ တၢင်ႇႁႂ်ႈၵၢၼ်မိူင်းႁဝ်းတေၵႂႃႇလႆႈတၢင်းၼႃႈၼၼ်ႉၼႆႉ ပၢၵ်ႈပႅတ်ႈၼၼ်ႉၶႃႈၼေႃႈ၊ ပၢၵ်ႈပႅတ်ႈပႃႇတီႇၵၢဝ်ႈၵႆ ယဝ်ႉၵေႃႈ ႁႂ်ႈပႃႇတီႇၵၢဝ်ႈၵႆၼႆႉ ဢီးပႃႇတီႇၵၢဝ်ႈၵႆၼႆႉ ၵႂႃႇပဵၼ်ၽၢႆႇသၢၼ်ၶတ်း ႁွင်ႉဝႃႈၽၢႆႇၶတ်းၶၢၼ်ႉၼၼ်ႉၶႃႈၼေႃႈ။ ၽၢႆႇၶၢၼ်ႉ ၽၢႆႇသၢၼ်ၶတ်း။ ၵမ်းၼႆႉ ၶိုၼ်းၵႂႃႇၵွတ်ႇၶေႃးၵၼ်တင်း ၶုၼ်ဢၼုထိၼ်းၼႆႉ ပဵၼ်ပၢတ်ႇတင်ႈလူင်ပွင်ၸိုင်ႈမႃး။ ၵမ်းၼႆႉ ၶုၼ်ဢၼုထိၼ်းၼႆႉတင်း ၶုၼ်ဢၼုထိၼ်းလႄႈ ၸွမ်ၽွင်းလူင်ထၵ်ႉသိၼ်ၼႆႉ ၽိတ်းၵၼ်ၼႃႇ။ ပႃႇတီႇၽိူဝ်ႇထႆးၼႆႉ မၼ်းၵေႃႈပဵၼ်ပႃႇတီႇၶွင်ၸွမ်ၽွင်းလူင်ထၵ်ႉသိၼ် ယူႇတၢင်းလင်ၼႃႇၼေႃႈ။ တွၼ်ႈတႃႇငူပ်ႉငီႉၵၼ် ၵမ်းၼႆႉ ၸွမ်ၽွင်းလူင်ထၵ်ႉသိၼ်ၼႆႉဝႃႈ ႁဝ်းလူဝ်ႇဢဝ်ၵြသူင်မႁႃႇထႆးၼႆႉ၊ ၵြသူင်မႁႃႇထႆးၼႆႉ မၢႆထိုင်ဝႃႈ ဢၼ်ၵဵဝ်ႇၶွင်ႈလူၺ်ႈလွင်ႈၵူၼ်း ဢမ်ႇဝႃႈၵဵဝ်ႇၶွင်ႈလူၺ်ႈၶိင်းၵၢင်ႉၶိင်းၵႄႇ ၵဵဝ်ႇၶွင်ႈလူၺ်ႈလွင်ႈၵၢၼ်ဢုပ်ႉပိူင်ႇၽွင်းငမ်းၵူၼ်းမိူင်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉႁဝ်းဝႃႈ ၵြသူင်မႁႃႇထႆးၼႃႇ တႃႇတေႁဵတ်းပၼ်ဝႆႉၵပ်းတူဝ်သင်သင် ၵူႈၸိူဝ်ႉၵူႈလွင်ႈ။ ၵမ်းၼႆႉ မိူဝ်ႈတၢင်းၼႆႉ ၶဝ်ပၼ်ၽုမ်ႇၸႂ်ထႆး တွၼ်ႈတႃႇတေမႃးႁူမ်ႈၵၼ်။ ၵမ်းၼႆႉ ၽိူဝ်ႇၶဝ်မႃးႁူမ်ႈၵၼ်ယဝ်ႉၼႆႉ ၶဝ်ၶိုၼ်းၶႂ်ႈယွၼ်းမႃးၶိုၼ်း ၶႂ်ႈယွၼ်းဢဝ်မႃးၶိုၼ်း။ ၵမ်းၼႆႉ ပႃႇတီႇၽုမ်ႇၸႂ်ထႆးၼႆႉ ဢမ်ႇယွမ်းပၼ်၊ ဢမ်ႇယွမ်းပၼ်ၵေႃႈ လႃးဢွၵ်ႇၼေႃႈ၊ ယွမ်းဢွၵ်ႇပႅတ်ႈ။ ပေႃးဢွၵ်ႇပႅတ်ႈပုပ်ႉၼႆ ၵမ်းၼႆႉ လူဝ်ႇၶိုၼ်းလိူၵ်ႈတင်ႈၸွမ်ၽွင်းလူင်ၵေႃႉမႂ်ႇၼႃႇ။ လိူၵ်ႈတင်ႈၸွမ်ၽွင်းလူင်ၵေႃႉမႂ်ႇၼႆႉ ၶၢဝ်းတၢင်း 2 ပီ ၶဝ်လႆႈၸွမ်ၽွင်းလူင်သၢမ်ၵေႃႉၼႃႇ။ လႆႈမႃးၽႂ်လႃႇၼႆ လႆႈၸွမ်ၽွင်းလူင်ဢၼုထိၼ်း။ ၵမ်းၼႆႉ ၸွမ်ၽွင်းလူင်ဢၼုထိၼ်းၼႆႉ တီႈမၼ်းလႆႈမႃးၼႆႉၵေႃႈ မၼ်းမီးၶေႃႈတူၵ်းလူင်း MOA ၼႃႇ။ မိူဝ်ႈတင်းပႃႇတီႇၽိူဝ်ႇထႆးလႄႈ ပႃႇတီႇၵၢဝ်ႈၵႆၼၼ်ႉ တူၵ်းလူင်းၵၼ် MOU တေလႆႈယူႇၸွမ်းၵၼ်ၵႂႃႇၵေႃႈ မီး ပိူၼ်ႈတႆးၵေႃႈ တေလႆႈဝႃႈ လိၵ်ႈႁူမ်ႈမၢႆ ၵိၼ်ၵႅၼ်ႇၵၼ်ၼၼ်ႉၶႃႈၼႃႇၼေႃႈ။ တႆးၵေႃႈ ၵႂႃႇယွၼ်ႉပိူဝ်ႈလိၵ်ႈႁူမ်ႈမၢႆပၢင်လူင်ၶႃႈၼႃႇ။ ၵမ်းၼႆႉ ပႃႇတီႇၵၢဝ်ႈၵႆမၼ်းၵေႃႈ ၵႂႃႇယွၼ်ႉပိူဝ်ႈ MOU ၼေႃႈ။ ၵမ်းၼႆႉ ၶိုၼ်းမႃးႁဵတ်းပႃႇတီႇ MOA ဢဝ်ႁဵတ်းမႃး ၶိုၼ်းမႃးႁဵတ်းထႅင်ႈ MOA မႃးလူင်းလၢႆးမိုဝ်းၵၼ်တင်းပႃႇတီႇၽုမ်ႇၸႂ်ထႆး တေလႆႈၵႄႈၶႆပၵ်းပိူင်လၵ်းမိူင်း ၶေႃႈတူၵ်းလူင်းၶဝ် ယဝ်ႉၵေႃႈ တေလႆႈပဵၼ်ၸွမ် တေလႆႈပဵၼ်လူင်ပွင်ၸိုင်ႈ 4 လိူၼ်။ ၵမ်းၼႆႉ ဢၼုထိၼ်းၼႆႉၵေႃႈ ယွမ်းႁပ်ႉတင်းသွင်ၶေႃႈ ၵူၺ်းၵႃႈ ဢမ်ႇႁဵတ်းၸွမ်းၵေႃႈ ယွမ်းႁပ်ႉ။ ၵမ်းၼႆႉ လူင်းလၢႆးမိုဝ်း MOA ၵၼ် ၽႂ်တေဢမ်ႇလႆႈသၢၼ် ၽႂ်တေဢမ်ႇလႆႈၽိတ်းၶေႃႈတူၵ်းလူင်း ႁဵတ်းၼႆၵေႃႈ မိူဝ်ႈၸဝ်ႉၼႆႉၼေႃႈ။ ၵမ်းၼႆႉ ၸွမ်ၽွင်းလူင်ဢၼုထိၼ်းၼႆႉ ၽိူဝ်ႇမၼ်းလႆႈဢမ်ႇၼၢတ်ႈမႃးယူႇၼႂ်းၵမ်မိုဝ်းၼႆႉ ၶိုၼ်းဢဝ်တၢင်းၽိတ်းၼၼ်ႉ ပူဝ်ႉသႂ်ႇၶုၼ်ထဵင်ႉ။ ၶုၼ်ထဵင်ႉၼႆႉ မၼ်းလႆႈပဵၼ်ပႃႇတီႇပရႃႉၸႃႉၶျူၼ်း မၼ်းၵေႃႈလႆႈပဵၼ်ႁူဝ်ၼႃႈပႃႇတီႇပရႃႉၸႃႉၶျူၼ်း လႆႈပဵၼ်ႁူဝ်ၼႃႈၽၢႆႇသၢၼ်ၶတ်းၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးၼၼ်ၼႃႇ ၼႆၵမ်းၼႆႉ ၽၢႆႇပႃႇတီႇပရႃႉၸႃႉၶျူၼ်းၶဝ်ၼႆႉ ယိုၼ်ႈၶဝ်ႈၵႂႃႇ ယိုၼ်ႈတႃႇတေၵႄႈပၵ်းပိူင် ႁႂ်ႈ ႁႂ်ႈၵႄႈပၵ်းပိူင်လၵ်းမိူင်းသုင်သုတ်းၶဝ်ၼၼ်ႉၶႃႈၼေႃႈ။ ပေႃးဝႃႈပၵ်းပိူင်ၵူတ်းမၢႆရတ်ႉထထမ်ႇမၼုၼ်းၼၼ်ႉၶႃႈၼေႃႈ ႁႂ်ႈၵႄႈတူဝ်ၼႆႉ။ ၵမ်းၼႆႉ ၽုမ်ႇၸႂ်ထႆးၶဝ်ၼႆႉ ဢမ်ႇဢဝ်ၸွမ်း၊ ၵမ်းၼႆႉ ၽုမ်ႇၸႂ်ထႆးၼႆႉ ဢမ်ႇဢဝ်ၸွမ်း ပေႃးဢမ်ႇဢဝ်ၸွမ်းၼႆၵေႃႈ ပွင်ႇဝႃႈ ၽိတ်းၶေႃႈတူၵ်းလူင်း MoA ၵၼ်ၼေႃႈ။ ပေႃးၽိတ်းၶေႃႈတူၵ်းလူင်းပုပ်ႉၼႆ ၵမ်းၼႆႉ ၶုၼ်ထဵင်ႈ ၼတ်ႉထၽူင်းၼႆႉဝႃႈ ႁဝ်းတေယိုၼ်ႈ